မႂ်ႇသုင်ၶႃႈ မိူဝ်ႈၼႆႉၶႃႈ မီးၼိထၢၼ်းမႃးလဝ်ႈႁူႉၾင်း။ ၶႃႈတေလဝ်ႈပႅပ်ႇ ၵႂၢမ်းတႆးလေႃးၵႂၢမ်းထႆးၼႆႉၼေႃႈ။ ၵႂၢမ်းတႆးၸပ်းၽၢၵ်ႇၼၼ်ႉလႄႈ ၵေႃႈၶျွင်ႈၶႃႈၵေႃႈ ပဵၼ်ၵႂၢမ်းတႆးၸပ်းၽၢၵ်ႇၼေႃႈ။ ၵေႃႈၼိထၢၼ်းၵေႃႈမီးယူႇဝႃႈ မီးဢူႈထဝ်ႈၵေႃႉၼိုင်ႈၵပ်းလၢၼ်မၼ်းၼႆႉၶႃႈၼေႃႈ။ ၶီႇမႃႉ တီႈၶဝ်မိူဝ်းၼႂ်းဝဵင်းၼႆႉဝႃႈ မိူဝ်းသိုဝ်ႉၶွင် မိူဝ်းသိုဝ်ႉၽၵ်းသိုဝ်ႉယိူဝ်ႈ ၼႂ်းဝဵင်းၼႆႉၶႃႈဝႃႈ။ လဝၢင်ႇၸွမ်းတၢင်းၼႆႉ လၢၼ်ၵပ်းဢူႈထဝ်ႈၵေႃႉၼႆႉ ၵေႃႈၶီႇမႃႉၵၼ်သွင်ၵေႃႉ ၼင်ႈၼိူဝ်ၵွင်ႈလင်မႃႉသွင်ၵေႃႉၼႃႇ လႄႈၵေႃႈၶီႇၵၼ်ၸွမ်းတၢင်း။ ၵမ်းၼႆႉ မီးၵူၼ်းမႃးႁၼ်သႂ်ႇ မီးၵူၼ်းပႆၽၢၼ်ႇမႃးႁၼ်ၼႆႉ ဢလူဝ်း လုင်းထဝ်ႈၼၼ်ႉ လၢၼ်ၼၼ်ႉ မႃႉတူဝ်လဵဝ်ၵူၺ်း ၶီႇယင်းပဵၼ်သွင်ၵေႃႉၼၼ်ႉမႃး ပေႃးဢမ်ႇဢီးလူမႃႉ ဢၼ်ဝႃႈၼၼ်ႉ ဢလူဝ်း ၵူၼ်းႁဝ်းၼႆႉၼေႃႈ။ ဢူႈထဝ်ႈၵေႃႈ ဢူႈထဝ်ႈတင်းလၢၼ်ၵေႃႈ လႆႈယိၼ်းၼေႃႈ လႆႈယိၼ်းၵေႃႈ လႆႈလုၵ်ႉၸၢၵ်ႇမႃႉ။ လၢၼ်ၵေႃႈလႄႈဝႃႈ ဢူႈထဝ်ႈ ပဵၼ်သင်ၶႃႈ ၶႃႈလူင်းလႆႈ ဢူႈထဝ်ႈ ဢူႈထဝ်ႈၶီႇလႃႈ ၶႃႈတေပဵၼ်ၵူၼ်းလူင်းၼေႃႈ။ လၢၼ်ၵေႃႈ လုၵ်ႉၵႂႃႇၸုင်မႃႉ ပႆၵႂႃႇထႅင်ႈၵမ်း ပႆၵႂႃႇထႅင်ႈ လဝၢင်ႇတၢင်း မီးၵူၼ်းမႃးႁၼ်ထႅင်ႈ ၶိင်းထဝ်ႈၼၼ်ႉ ၸႂ်ႉလၢၼ်ပႆဝႃႈတူၺ်း မၼ်းၼမ်ၶီႇလင်မႃႉဝႃႈ ႁဵတ်းသင်ပၼ်လၢၼ်ၶီႇ မၼ်းပဵၼ်ၵူၼ်းၸုင်ၼၼ်ႉမႃး ႁႂ်ႈမၼ်းလႆႈဝႃႈ ၵူၼ်းႁဝ်းၼေႃႈ တၢင်ႇၵူၼ်းတၢင်ႇၶႂၢမ်းၶိတ်ႉဢႃႈ။ ဢူႈထဝ်ႈၶီႇလၢၼ်ပႆၵေႃႈ ပႆႇလီၵွၼ်ႇ ၵမ်းၼႆႉ ဢူႈထဝ်ႈၵေႃႈ လူင်းၸၢၵ်ႇလင်မႃႉထႅင်ႈ လူင်းမႃးၵေႃႈ ၸုင်မႃႉၸွမ်းၵၼ်တင်းလၢၼ်သွင်ၵေႃႉ ၸုင်ၸွမ်းၵၼ် ၶီႇ မီးၽႂ်ၶီႇၼႃႇၼႆႉၼႃႇ ၸုင်မႃႉႁေၵေႃႈ ပႆၵၼ်ၼမ်တၢင်းထႅင်ႈ မီးၵူၼ်းမႃးႁၼ်ထႅင်ႈ ၶိင်းထဝ်ႈၼၼ်ႉ တင်းလၢၼ်ယင်းပဵၼ်ငိူဝ်ႈၼၼ်ႉမႃး မႃႉပိူၼ်ႈမီးဝီႈၶီႇ မၼ်းၵေႃႈၸုင်ၵႂႃႇတူၺ်း ထၢမ်ဝႃႈ ႁိုဝ် ႁိုဝ်ၵေႃႈဢမ်ႇလီၼႃႇ ၵူၼ်းႁဝ်းၼႃႇ။ ဢူႈထဝ်ႈတင်းလၢၼ်ၵေႃႈ လႆႈယိၼ်းၼေႃႈ ႁိုဝ်ၵေႃႈဢမ်ႇလီၼႆမႃး မႃးလၢၼ် ၵႂႃႇႁႃမႆႉၵၢၼ်းမႃး ဝႃႈ လၢၼ်ၵေႃႈ ၵႂႃႇႁႃမႆႉၵၢၼ်းမႃး တင်းဢူႈထဝ်ႈ မတ်ႉတိၼ်မတ်ႉမိုဝ်းမႃႉ တိၼ်မႃႉ သႂ်ႇၵႂႃႇမႆႉၵၢၼ်းၼႆႉ ႁၢပ်ႇၶဝ်ႈမိူဝ်းၼႂ်းမိူင်းၼႃႇ။ မီးၵူၼ်းမႃးႁၼ်ထႅင်ႈ ဢလူဝ်း ၶိင်းထဝ်ႈတင်းလၢၼ်ၼၼ်ႉ ႁဵတ်းသင်ပဵၼ်ငိူဝ်ႈၼၼ်ႉမႃး မႃႉပိူၼ်ႈမီးဝီႈၶီႇ ႁမ်ႉၵႂႃႇႁၢပ်ႇႁဵတ်းၼၼ်ၼၼ်ႉ ဢလူဝ်း သရုပ်ႈဝႃႈ သူတေဢဝ်ၸိူင်ႉႁိုဝ်ၸွမ်းၵဝ်ၼႆ။ ဢူႈထဝ်ႈတင်းလၢၼ်ၵေႃႈ ၵိူတ်ႇယင်းၵေႃႈ ၵူၼ်းၼၼ်ႉၵေႃႈ ႁဵတ်းၵေႃႈဢမ်ႇလီ ႁဵတ်းၵေႃႈဢမ်ႇလီ ၵေႃႈပေႃးႁဵတ်းၵေႃႈ ပေႃးႁဵတ်းပေႃးဢမ်ႇထုၵ်ႇဢႃႈ။ ဢူႈထဝ်ႈတင်းလၢၼ်ၵေႃႈ ဢုပ်ႇၵၼ် ၼေႃႈ ၼႆဝႃႈ ၼိထၢၼ်းလိူင်ႈၼႆႉ မၼ်းၵေႃႈသွၼ်ႁဝ်းလၢႆလၢႆမဵဝ်းၶႃႈၼႃႈ သွၼ်လၢႆလၢႆယၢင်ႇၼေႃႈ။ မိူၼ်မိူင်းၵူၼ်းၶူင်းၵၢင်ႁဝ်းၵေႃႈလႄႈၼၼ်ႉလႄႈ တီႈလႂ်မီးၶမ်းၼိၼ်းထႃး တီႈလႂ်မီးၶမ်းဝႃႈၶမ်းလႃႇ တီႈၼၼ်ႈၵေႃႈပဵၼ်ၼိပ်ႉပၢၼ်ႇဢေႃႈၶႃႈ။ မၼ်းပူၼ်ႉၶႃႈ ၵူၼ်းႁဝ်းၼႆႉ ယူႇၵၼ်လႂ်ၵေႃႈ တိုၼ်းမီးၵူၼ်းၸင်း မီးၵူၼ်းႁၵ်ႉ မၼ်းပဵၼ်ၶွင်ၵူႈၵၼ်ၶႃႈ။ မီးၵူၼ်းႁၵ်ႉၵေႃႈ တေမီးၵူၼ်းၸင်းႁဝ်း၊ မီးသီၶၢဝ်ၵေႃႈ တေမီးသီလမ်၊ မီးႁၢႆႉၵေႃႈ တေမီးလီ။ မၼ်းတေႁဵတ်းႁႂ်ႈမၼ်းထုၵ်ႇ ႁဝ်းႁဵတ်း မၼ်းတေႁဵတ်း ႁဵတ်းဝႃႈ ႁဝ်းတေႁဵတ်းႁႂ်ႈထုၵ်ႇၸႂ်ၵႂႃႇၵူႈၵေႃႉ မၼ်းပဵၼ်ၵႂၢမ်းလႆႈၶႃႈ။ ပေႃးၸၼၼ်ၵေႃႈ ယႃႇၵႂႃႇထွမ်ႇ ဢီႈသင်ၵေႃႈ ၶမ်းဢုပ်ႇၶမ်းလႃႇၵူၼ်းဢိုၼ်ႇၼႃႇ။ ယႃႇၶႄးၵိူၼ်းၶမ်းဢုပ်ႇၶွင်ၵူၼ်းၼႃႇၼႆႉ ပိူၼ်ႈဝႃႈဢီႈသင်ၵေႃႈ ယႃႇၶႄးၶမ်းၵူၼ်းဢိုၼ်ႇ မၢၵ်ႈၵိူၼ်းၼႆႁႃႉ။ ၸူၼ်ႁဵတ်းႁႂ်ႈတူဝ်ၵဝ်ႇတုၵ်ႉၶၼႆဝႃႈ။ ၸူၼ်ႁဵတ်းႁႂ်ႈတူဝ်ၵဝ်ႇတုၵ်ႉၼႆဝႃႈ။ တႄႉတႄႉၶႃႈ မႅၼ်ႈယဝ်ႉၶႃႈ။ ၵေႃႉလႂ်ဢမ်ႇႁႃလဵင်ႉၶဝ်ႈႁဝ်းၼႆႉ ပႆထွမ်ႇၼၼ်ႉ ထွမ်ႇၵူၼ်းတီႈၶဝ်ႁၵ်ႉႁဝ်း ၵူၼ်းတီႈၶဝ်တၵ်ႉတိူၼ်ႁဝ်းလီၵႂႃႇၼေႃႈ။ ႁၵ်ႉၵူၼ်းတီႈၶဝ်ႁၵ်ႉႁဝ်းလီတီႈသုတ်းၶႃႈ။ ၼိထၢၼ်းၼႆႉၵေႃႈ သွၼ်လၢႆလၢႆမဵဝ်းၼေႃႈ။ ယႃႇပေၶႄးၶမ်းၵူၼ်းၸူၼ်ႁဵတ်းႁႂ်ႈတူဝ်ၵဝ်ႇတုၵ်ႉၼေႃႈ။